ၼႂ်းထမ်းတြႃးပဵၼ်ၸဝ်ႈၵေႃႈဝႃႈဝႆႉ ပေႃးဢမ်ႇတႅပ်းလႆႈ သၢႆၼွင်ႇသမ်ႇယေႃးၸိၼ်ႇၼႆ ဢမ်ႇၸၢင်ႈလႆႈၼိပ်ႉပၢၼ်ႇဝႃႈ။ ၼႆႉ ပေႃးဢမ်ႇတႅပ်းလႆႈသၢႆၼွင်ႇသမ်ႇယေႃးၸိၼ်ႇၼႆ ၸွင်ႇတေႁွတ်ႈလႆႈၼိပ်ႉပၢၼ်ႇ။ ဢမ်ႇႁွတ်ႈလႆႈ။ မီးတၵႃႇ တၢင်းဝၢၼ်ႈႁၢတ်ႇလၢင်းၶိူဝ်းၼႆႉ မႃးထၢမ်ၸဝ်ႈသြႃႇလူင်ၺႃႇၼသမ်ႇပႃႇရ သြႃႇၸဝ်ႈတီႈၶႃႈၼႆႉ ၶႃႈၼႆႉ ႁၵ်ႉလုၵ်ႈႁၵ်ႉမေးၼႃႇ ၽၢတ်ႇၵေႃႈၶႃႈဢမ်ႇၽၢတ်ႇလႆႈၶႃႈဝႃႈ။ ႁဝ်းႁႃး ပေႃႈလုၵ်ႈ တင်းမူတ်းတင်းသဵင်ႈ ႁၵ်ႉၵၼ်ၼႆႉ ယႃႇပေႁႂ်ႈလႆႈၽၢတ်ႇၵၼ်ႁေ ႁႂ်ႈႁဝ်းၶႃႈလႆႈၼိပ်ႉပၢၼ်ႇၼႆႉ တေလႆႈႁဵတ်းႁိုဝ်ၶႃႈၼႆ မႃးထၢမ်သြႃႇၸဝ်ႈလူင်ၼႃႇ။ သြႃႇၸဝ်ႈၵေႃႈ မေႃပိင်ႇၺႃႇ ၼႂ်းလိၵ်ႈၼႂ်းလၢႆး မၼ်းၸဝ်ႈဢွင်ႇ ထမ်ႇမႃႇသရိယၵဝ်ႈၸမ်ႉ မၼ်းၸဝ်ႈၵေႃႈဝႃႈ ၼႆ ပေႃးဝႃႈ ဢမ်ႇၶႂ်ႈၽၢတ်ႇလုၵ်ႈ ဢမ်ႇၶႂ်ႈၽၢတ်ႇမေး ၶူဝ်းႁိူၼ်း ဢုတ်ႉၸႃႇပိတ်ႉၸီးႁေ ၶႂ်ႈႁွတ်ႈၼိပ်ႉပၢၼ်ႇၼႆ ၶဝ်ယူႇတၢင်းဝၢၼ်ႈႁၢတ်ႇၼႃးၵူင်းၼႆႉၼႃႇ ၼေႃႈ တၢင်းဝၢၼ်ႈမၢၵ်ႇၶႅင်မူၼ်းၼႆႉၼၼ်ႉ။ ပေႃးဝႃႈ သူပေႃႈမႄႈလုၵ်ႈ ဢမ်ႇၶႂ်ႈၽၢတ်ႇၵၼ် ၶႂ်ႈလႆႈၼိပ်ႉပၢၼ်ႇၼႆ မီးၶူးလၢႆးမၼ်းၼႆဝႃႈ။ ဢေႃႈ သြႃႇၸဝ်ႈ လၢတ်ႈပၼ်ဢိတ်းၼိုင်ႈၶႃႈၼႆ။ ၶူးလၢႆးမၼ်းတႄႉ ဢမ်ႇယၢပ်ႇၵူၺ်း။ သူပေႃႈမႄႈလုၵ်ႈ တင်းၽုင် ဢဝ်ၸိူၵ်ႈမတ်ႉၶေႃးသူႁေ သမ်ႉမတ်ႉမၢၵ်ႇႁိၼ်လူင်လုၵ်ႈယႂ်ႇယႂ်ႇဝႃႈ။ ယဝ်ႉၵေႃႈ ဢွၼ်ၵၼ်ဝႅၼ်တူၵ်းၼမ်ႉတဵင်းလႄႈၼႆဝႃႈ။ တၵႃႇၼႆႉ သြႃႇၸဝ်ႈ မၼ်းၸႂ်ႈလၢႆးမၼ်းၼႆဝႃႈ။ ၸွင်ႇၸႂ်ႈလၢႆးမၼ်း။ သမ်ႉဝႃႈ ပေႃးၶႂ်ႈလႆႈၼိပ်ႉပၢၼ်ႇ ဢဝ်ၸိူၵ်ႈမတ်ႉၶေႃးႁေ မတ်ႉၸိူၵ်ႈမၢၵ်ႇႁိၼ်လူင်လူင်ႁေ ဝႅၼ်တူၵ်းၼႂ်းၼမ်ႉတဵင်းၼႆ ဝူင်းၸူမ်ၸိၵ်းၵွင် တေတၢႆၵူၺ်းၼႃႇ။ တၵႃႇဝႃႈ မၼ်းၸႂ်ႈလၢႆးၶႃႈ မဵဝ်းၼၼ်ႉ ဝႃႈၸိူင်ႉၼႆ။ မုၼ်ၸဝ်ႈၶိုၼ်းဝႃႈ ဢၼ်တၵႃႇမႃးထၢမ်ၼၼ်ႉၵေႃႈ မၼ်းၸႂ်ႈလၢႆးမၼ်းလႄႈ ဝႃႈၸိူင်ႉၼႆ။ ၸွင်ႇမႅၼ်ႈၵၼ်ၼႆ။ မၼ်းပဵၼ်ၸိူင်ႉၼႆ တႄႉဝႃႈ ႁဝ်းလူဝ်ႇလႆႈတႅပ်းလႆႈ သမ်ႇယေႃးၸိၼ်ႇ၊ ပေႃးဢမ်ႇတႅပ်းလႆႈၼႆတႄႉၵေႃႈ တႃႇတေလႆႈၼိပ်ႉပၢၼ်ႇၼၼ်ႉလႆႈ။ ပေႃးပဵၼ်ၼႆ တၵႃႇၶဝ် ယေႃးၵီႇၶဝ် တင်းမူတ်းတင်းသဵင်ႈၼႆႉ လူၺ်ႈၵၼ်မႃးၼုင်ႈမုၼ်ၸဝ်ႈၼၢႆးၶၢဝ် ႁႂ်ႈမူတ်းယဝ်ႉ။ ၸွင်ႇၶႂ်ႈလႆႈၼိပ်ႉပၢၼ်ႇၼႃႇ တႄႉဝႃႈ ၸွင်ႇတေႁဵတ်းလႆႈမုၼ်ၸဝ်ႈၼၢႆးၶၢဝ်။ ပေႃးၼႆတႄႉ ဢမ်ႇၸၢင်ႈလႆႈဢေႃႈ၊ ၼိပ်ႉပၢၼ်ႇၼႆႉ လူဝ်ႇႁႂ်ႈဢဝ်ၵူၺ်းဢေႃႈ။ ႁဝ်းလူဝ်ႇတႅပ်းလႆႈ သမ်ႇယေႃးၸိၼ်ႇႁဝ်းဝႃႈ တေလႆႈတႅပ်းလႆႈႁင်ၵေႃႈ ၵူၺ်းၵႃႈ လၢႆးတႅပ်းမၼ်းမီးယူႇဝႃႈ။ ပိၵ်ႉသမ်ႉဝႃႈ ႁဝ်းဢမ်ႇမႃးပၢတ်ႇၶဝ်ႈ ႁဝ်းဢမ်ႇမႃးပၢတ်ႇၵဝ်ႈထႃႁူၺ် ႁဝ်းဢမ်ႇမႃးၼုင်ႈၽႃႈလိူင်သင်ႇၵၢၼ်း ဝႃႈလႄႈသေတႃႉ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် ၼႂ်းၵႃႈၶၢဝ်းတၢင်း 10 ဝၼ်းၼႆႉ မႃးၶဝ်ႈပၢင်တြႃးၼႆႉ တီႈႁိူၼ်းတီႈယေးၼၼ်ႉ ၵၢၼ်တီႈႁိူၼ်းတီႈယေးၼႆႉ ၸွင်ႇဝႆႉမႃး ဢမ်ႇဝႆႉမႃး ဝႆႉမႃး မႃးတႅပ်းပႅတ်ႈ သမ်ႇယေႃးၸိၼ်ႇတိတ်ႉ မႃးၼင်ႈၵၢၼ်တြႃး ဢၼ်ၼႆႉ ၼႂ်းလေႃးၵလူင်ၼႆႉၼႆႉ ႁဝ်းႁၵ်ႉၽႂ်သေပိူၼ်ႈၼႆ ႁဝ်းႁၵ်ႉတူဝ်ႁဝ်းသေပိူၼ်ႈဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းႁၵ်ႉတူဝ်ႁဝ်းသေပိူၼ်ႈ ၼႂ်းလေႃးၵလူင်ၼႆႉ ၵမ်းၼႆႉ ဢၼ်ႁဝ်းမႃးတႅပ်းသမ်ႇယေႃးၸိၼ်ႇႁဝ်းၼႆႉၼႆႉ တူဝ်ႁဝ်းၼႆႉ ႁဝ်းႁၵ်ႉၵေႃႈႁၵ်ႉ မၼ်းၸဵပ်းမႃးဢိတ်းၼိုင်ႈၼႆ ၵႃႈၵွၼ်ႇတွၼ်းဢွၼ်ၼႆႉ ႁဝ်းဢမ်ႇၶၢမ်ႇပၼ်မၼ်းၸဵပ်း ဢဝ်ယႃႈမွင်ဢၼ်ပျူၵ်ႈသီႇဢွၼ်ႇ တႃးပၼ် လုပ်ႈပၼ်မၼ်း မိပ်ႇပၼ်မၼ်း ၽၼ်းပၼ်မၼ်း ဢဝ်မူၼ်ႈမႄးပၼ်မၼ်းသေသေ ၵူၺ်းၵႃႈ ပိူဝ်ႈဝႃႈႁဝ်းမႃးၼင်ႈၵၢၼ်တြႃးယဝ်ႉ ဢေႃႈ ၵွပ်ႈပိူဝ်ႈဝႃႈၶႂ်ႈလႆႈတြႃး တူဝ်ၶၼ်ႇထႃႇႁဝ်းၼႆႉ ၸုၼ်ႉလူႇပၼ်ၽြႃးပဵၼ်ၸဝ်ႈယဝ်ႉၼႆ မၼ်းၸဵပ်းမႃးဝႃႈၼႆသေတႃႉၵေႃႈ ၸွင်ႇႁဝ်းယိူၼ်ႉႁႃႉ ဢမ်ႇယိူၼ်ႉႁႃႉ။ ယိူၼ်ႉဢေႃႈ။ ဢေႃႈ ယိူၼ်ႉႁႄတူဝ်ႁဝ်းၼႆႉ ႁဝ်းတႅပ်းပႅတ်ႈ ဢေႃႈ ဢမ်ႇၸႂ်ႈတူဝ်ၵဝ်ယဝ်ႉၼႆ ၸဝ်ႈသွၼ်ဝႆႉ ၸွင်ႇႁဝ်းဝႆႉပဵၼ် မၢၵ်ႇမူင်ႈၼွၵ်ႈဝၢင်းၼႆႁိုဝ်။ ၽွင်းမိူဝ်ႈႁဝ်းၼင်ႈႁေ ယၵ်ႉၵၼ်တြႃးႁဝ်းၼၼ်ႉၼႆႉ ဢၼ်ၼႆႉ မၼ်းပွင်ႇဝႃႈ ပဵၼ်ၽွင်းယၢမ်းႁဝ်းတႅပ်းသမ်ႇယေႃးၸိၼ်ႇႁဝ်းယဝ်ႉ။ ၽွင်းယၢမ်းၸိူင်ႉၼႆၼႆႉ ၸၢင်ႈလႆႈတြႃးထူး ၸၢင်ႈႁွတ်ႈမၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇယူႇ ဝႃႈၼႆ။ လၢႆးတႅပ်းမၼ်းၵေႃႈမႄႈ ၸွင်ႇပႃႈႁူႉဝႃႈ ဢမ်ႇပႃႈႁူႉဝႃႈ။ ဢမ်ႇၸႂ်ႈဝႃႈ တေလႆႈမႃးၼုင်ႈမုၼ်ၸဝ်ႈၼၢႆးၶၢဝ်မူတ်းမူတ်း ဢမ်ႇၸႂ်ႈၵူၺ်းၼႆၼႃႇ။ ပေႃးႁဵတ်းၸိူင်ႉၼၼ် မီးၵူၼ်းၼႂ်းထႆးႁဵတ်းၼႃႇ ႁဝ်းလူဝ်ႇဢုပ်ႇၽူတ်ႉၵူၺ်း ၼေႃႈ။ ၼႆႉ ၶၢဝ်းတၢင်း 10 ဝၼ်းတႄႉ ၶတ်းၸႂ်တႅပ်းတူၺ်း 10 ဝၼ်းၼႃႇ 15 ဝၼ်းၼႃႇၼႆႉ ႁဝ်းလူဝ်ႇလႆႈတႅပ်းတူၺ်း။ ၼႆႉ လွင်ႈတႅပ်းသမ်ႇယေႃးၸိၼ်ႇဢၼ်ဝႃႈၼႆႉၼႆႉ တေလႆႈဢဝ်ၸႂ်တႅပ်းဝႃႈၼႆ။ တေလႆႈဢဝ်သင်တႅပ်း။ ဢဝ်ၸႂ်တႅပ်း။ ဢဝ်မႃးၼင်ႈတြႃးၼႆႉ တႅပ်းတတ်းၸႂ်ႁဝ်းၼႃႇ။ ဢူဝ်း မၼ်းၸဵပ်းၼႃႇၼႆ တူဝ်ႁဝ်းၼႆႉ ႁဝ်းႁၵ်ႉႁႄပိူၼ်ႈၼႃႇ။ ဢၼ်ႁဝ်းႁၵ်ႉသေပိူၼ်ႈၼႆႉ ၼႂ်းလေႃးၵၼႆႉ ပဵၼ်ၽႂ်ၼႆ ပဵၼ်တူဝ်ၸဝ်ႈၵဝ်ႇဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ မီးပွၵ်ႈၼိုင်ႈ ၶုၼ်ႁေႃၶမ်းၵေႃးသလ မၼ်းၵေႃႈလႆႈမႃးၼင်ႈ ၼႂ်းထိူၼ်ႇဢွၼ်ႇၵွင်ႈ ၼၢင်းမႃႇလိၵႃႇၼႆႉ ၼၢင်းၼႆႉ သမ်ႉလၵ်းလႅမ်ၼႃႇ ဢဝ်မႃးႁဵတ်းၼၢင်းႁေႃၶမ်းလူင်မႃးၼႆႉ မႃးပွင်ဝၢၼ်ႈမိူင်းၵေႃႈ ႁိူဝ်ႈၶိုၼ်ႈယႂ်ႇမႃး။ ၶုၼ်ႁေႃၶမ်းမႃးၼႆႉ မၼ်းသမ်ႉပီးၼႃႇၽႅဝ် ပီးတၢၼ်ႇလႂ်ၼႆ ပေႃးမၼ်းတွင်ႉမႆႈတၢင်းၵိၼ်ယွႆႈမႃး မၼ်းမႃးၵိၼ်ၼႆႉ ၵွပ်ႈပိူဝ်ႈမၼ်းပီး မၼ်းၵိၼ်လူင်ၼၼ်ႉ မၼ်းၵိၼ်လဵၼ်ႈၵူၺ်းၼႆႉ မၼ်းသဵင်ႈႁၢင်ႈၼႆႉ သဵင်ႈပႄႉၼိုင်ႈတူဝ်ဢႃႈ ၵိၼ်လဵၼ်ႈၵူၺ်းၼႆႉၼႃႇ မၼ်းတေပီးတၢၼ်ႇလႂ်ၼႃႇ ပေႃးဝႃႈမၼ်းမႃးၼင်ႈၶၢႆႇၵူတ်ႇယဝ်ႉၼႆ ဢဝ်ၼမ်ႉမႃးထွၵ်ႇၵေႃႈ ႁူဝ်မၼ်းလွႆးလွႆးၼႆႉ ၼမ်ႉၼႆႉမႃးၶမ်ဝႆႉၸွမ်းၶေႃးမၼ်းၸိူင်ႉၼႆ ၸွမ်းႁူဝ်မၢင်ၸိူင်ႉၼႆ ၸွမ်းဢဵၼ်ပုမ်ၼႆႉ ပဵၼ်ႁၢဝ် ပဵၼ်ႁၢဝ်ၸိူင်ႉၼႆ မႃးၶမ်ၼႂ်းတၵ်းၼႆႉ မၼ်းမီးႁူးၼမ်ႉတေတူၵ်းၼႆႉ ၼမ်ႉပုင်းၼိုင်ႈထွၵ်ႇၼႆႉ မၼ်းၽႅဝ်ၼိူဝ်လိၼ်ဝႃႈၼႆ။ ၸွမ်းဢႅင်ႈၸိူင်ႉၼႆ ပဵၼ်ႁၢၼ်ႉ ပဵၼ်မၵ်း ပဵၼ်မၵ်းဝႆႉ ၼမ်ႉၼႆႉၵေႃႈ ၶူဝ်ၸိူင်ႉၼၼ် ပၼ်ႇၸိူင်ႉၼၼ်ၵေႃႈ မၼ်းၽႅဝ်ၼိူဝ်လိၼ်ဝႃႈ။ တႄႉမၼ်းပီးတႄႉၼၼ်ႉ မီးဝၼ်းၼိုင်ႈ မၼ်းၵေႃႈ ၵႂႃႇထၢမ်ၼၢင်းႁေႃၶမ်းမႃႇလိၵႃႇ ၼၢင်းၼႆႉ ၸဵမ်မိူဝ်ႈသူမီးၼႂ်းထိူၼ်ႇၼၼ်ႉ သင်ဝႃႈႁဝ်းပီႈဢမ်ႇဢဝ်သူမႃးယူႇၼႂ်းဝဵင်းၼႂ်းႁေႃၼႆ သူၼႆႉတေပဵၼ်ၼၢင်းထိူၼ်ႇ ဝၢၼ်ႈၼွၵ်ႈၵႂႃႇႁဵတ်းၼႆ ယဝ်ႉၵႂႃႇၵူၺ်းၼႆၼေႃႈၼႆ။ ၼၢင်းၼၼ်ႉၵေႃႈ ၸႂ်ႈဢေႃႈ ၸဝ်ႈပီႈႁဝ်းၼႆႉ ၵျေးၸူးယႂ်ႇတႄႉၼႆ။ ၶုၼ်ႁေႃၶမ်းၺွပ်းထၢမ်ၵႂၢမ်းမၼ်း ၼႂ်းလေႃးၵႃႉၼႆႉၼႆ ၼၢင်းႁၵ်ႉၽႂ်သေပိူၼ်ႈၼႆ။ ဢၼ်ၶုၼ်ႁေႃၶမ်းၶႂ်ႈငိၼ်းတႄႉ ၶႂ်ႈငိၼ်းဝႃႈ ႁၵ်ႉပီႈပီႈသေပိူၼ်ႈၼႆၼေႃႈ။ ၵူၺ်းၵႃႈၼၢင်းၼႆႉ မၼ်းသမ်ႉမီးၺၢၼ်ႇ မၼ်းသမ်ႉဝႃႈ ဢေႃႈ ႁၵ်ႉမၼ်းၼႆႉ ဢမ်ႇၸႂ်ႈလူး ဢၼ်ၵဝ်ႁၵ်ႉၼႆႉ ၵဝ်ႁၵ်ႉတူဝ်ၵဝ်သေပိူၼ်ႈဢေႃႈၼႆ။ မၼ်းၶိုၼ်းတွပ်ႇဝႃႈ ဢၼ်ၶႃႈၼၢင်းႁၵ်ႉၼႆႉ ႁၵ်ႉတူဝ်ၶႃႈၼၢင်းသေပိူၼ်ႈ ဝႃႈၸိူင်ႉၼႆဝႃႈ။ ၶုၼ်ႁေႃၶမ်းၼႆႉ ဢမ်ႇႁၢၼ်ႉၸႂ် ၸွင်ႇႁၢၼ်ႉၸႂ် ဢမ်ႇႁၢၼ်ႉၸႂ်။ ဢၼ်မၼ်းၼၢင်းလၢတ်ႈၼႆႉ ပဵၼ်ဢၼ်မၢၼ်ႇမၼ်းၼႃႇ ၸွင်ႇမၢၼ်ႇ မၢၼ်ႇ။ ၵူၺ်းၵႃႈ ၵူၼ်းပုထုၸိၼ်ႇၼႆႉ သမ်ႉၵျိူၵ်ႈပိူၼ်ႈလႅၼ်ၼႃႇ ၸွင်ႇၵျိူၵ်ႈ ဢမ်ႇၵျိူၵ်ႈ။ ပေႃးပိူၼ်ႈဝႃႈ ႁဝ်းႁၵ်ႉသူ ႁဵတ်းပိူၼ်ႈၼႃႇ ၼႂ်းလေႃးၵႃႉၶူင်းၵၢင်ၼႆႉ သမ်ႉယုမ်ႉသၢႆႉလူင်းပႆဝႆႉ ၶၢမ်ႇပိူၼ်ႈလႅၼ်ႁဝ်းၼၼ်ႉ ဢၼ်ၼႆႉဝႆႉၵွၼ်ႇၼႆၼႃႇ။ ၶုၼ်ႁေႃၶမ်းၼႆႉ မၼ်းပႆႇႁၢၼ်ႉၸႂ် ၵႂႃႇထၢမ်တီႈၽြႃးပဵၼ်ၸဝ်ႈဢႃႈ။ ၽြႃးပဵၼ်ၸဝ်ႈၶႃႈ ၼႂ်းလေႃးၵႃႉမိူင်းၶူင်းၵၢင်ၼႆႉ ၵူၼ်းႁဝ်းၼႆႉ ႁၵ်ႉၽႂ်သေပိူၼ်ႈၶႃႈၼႆ ႁၵ်ႉတူဝ်ၸဝ်ႈၵဝ်ႇသေပိူၼ်ႈၼႆ ၸွင်ႇမႅၼ်ႈၼႃႇ ၵႂႃႇထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ၸႂ်ႈ ၶုၼ်ႁေႃၶမ်းဢိူၺ်း ဢၼ်ၼၢင်းမႃႇလိၵႃႇတွပ်ႇၼၼ်ႉၼႆ တူဝ်ၸဝ်ႈၵဝ်ႇၼႆႉ ၸဝ်ႈၵဝ်ႇႁၵ်ႉသေပိူၼ်ႈယဝ်ႉၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈဢမ်ႇၸႂ်ႈၼႆ ပေႃးၶႂ်ႈႁူႉၼႆ သမ်ႉႁႂ်ႈၾႆးမႆႈႁိူၼ်းတူၺ်းလူး။ ပေႃးၾႆးမႆႈႁိူၼ်းဢေႃႈၼႆ ႁဝ်းဢႅၼ်ႇဢွၵ်ႇႁိူၼ်းဢွၼ်တၢင်းၼႆ တူဝ်ႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ဢႅၼ်ႇဢွၵ်ႇ ပေႃးဝႃႈတူဝ်ႁဝ်းလွတ်ႈယဝ်ႉၼႆ ဢူဝ်း လုၵ်ႈၵဝ်ၵိုတ်းယူႇၼၼ်ႉၼႃႇ ၸင်ႇၵႂႃႇဢဝ်ၶိုၼ်းၵႂႃႇလင် ပလၢင်ႇၸိူဝ်းလႃႈ။ မၢႆၼိုင်ႈၼႆႉ ဢဝ်တူဝ်ၸဝ်ႈၵဝ်ႇဢွၵ်ႇလွတ်ႈဢွၼ်တၢင်းၼႆ ၸင်ႇဝႃႈ ဢၼ်ႁဝ်းႁၵ်ႉသေပိူၼ်ႈၼႆႉ ပဵၼ်တူဝ်ႁဝ်း ၸင်ႇဝႃႈႁဝ်းတႅပ်း သမ်ႇယေႃးၸိၼ်ႇ ႁဝ်းလူဝ်ႇမႃးၼင်ႈၵၢၼ်တြႃးႁႂ်ႈၸုၼ်ႉ ၶတ်းၸႂ် ဢဝ်ၸႂ်ႁဝ်းႁႂ်ႈၸုၼ်ႉ။ ဢမ်ႇၸႂ်ႈဝႃႈ တေလႆႈဢဝ်သူပ်းၸုၼ်ႉၼႆ ယေႃးၵီႇယေႃးၶဝ် တေလႆႈဢဝ်ၸႂ်ၸုၼ်ႉႁႃႉ ဢဝ်သူပ်းၸုၼ်ႉႁႃႉ တေလႆႈဢဝ်ၸႂ်ၸုၼ်ႉ။ ပေႃးဢဝ်သူပ်းၸုၼ်ႉၼႆတႄႉ ၼၼ်ႉတႄႉ ၶႂ်ႈပိူၼ်ႈထၢင်ႇယႂ်ႇႁႂ်ႈဝႃႈ ဢုပ်ႇဢႅပ်းဢႅပ်းဝႆႉ ၼၼ်ႉတႄႉ မီးၸဝ်ႈတူင်ႇလၽႃႉပႃးၼၼ်ႉ မႃးၼုင်ႈတူင်ႇလၽႃႉႁေ သမ်ႉၶႂ်ႈပိူၼ်ႈထၢင်ႇယႂ်ႇမၼ်းၼႃႇ မၼ်းသမ်ႉၵမ်းၵမ်းဢုပ်ႇ ၽူႇလူမ်းၼႄပိူၼ်ႈ။ ႁဝ်းၼႆႉတႄႉ မႃးၼုင်ႈလိူင်ဢၼ်ဝႃႈၼၼ်ႉတႄႉ တႅပ်းၶၢတ်ႇၶၢတ်ႇၼႆ မႃးၼုင်ႈဢဝ် ဝႃႈၸိူင်ႉၼႆဝႃႈ။ ဢဝ်တႅပ်းပႅတ်ႈမူတ်းမူတ်းၼႆ မႃးၼုင်ႈဢဝ် ဢမ်ႇၸႂ်ႈတိတ်းသင်ဢဝ်ၼႆ။ ပိူၼ်ႈဝႃႈ ၸႂ်ႈတႄႉၼႆ တႅပ်းလႄႈ ၸင်ႇမႃးႁဵတ်းလႆႈၼၼ်ႉၼႃႇ၊ ပေႃးဢမ်ႇတႅပ်းလႄႈ ႁႂ်ႈၵႂႃႇမႃးႁဵတ်းလႆႈဢႃႈ၊ ပႅတ်ႈမူတ်းဢႃႈ ပႅတ်ႈမူတ်းဢႃႈ။ တႆးၵေႃႉ လေႃႇမႃးၸၢမ်းတူၺ်း ၸွင်ႇတေၸႂ်ႈတႄႉ ဢမ်ႇၸႂ်ႈတႄႉ ၸဝ်ႈၼႆႉ ႁဝ်းၵေႃႈၸၢမ်းတူၺ်း။ တႃႇပွင်ႇၸႂ်လူင်ပွၵ်ႈ ၶိုၼ်ႈမႃးတီႈၵျွင်း ပေႃးမုၼ် ပေႃးမုၼ် ပိူၼ်ႈမႃးထၢမ်သိုဝ်ႉၼႃးႁဝ်းဝႃႈ ဢမ်ႇမီးၽႂ်ႁဵတ်းၼႆ ၶၢႆလႃႈ ၵဝ်တႅပ်းပႅတ်ႈယဝ်ႉၼႆဝႃႈၼႆ။ ထႅင်ႈပွၵ်ႈမႃး လုၵ်ႈၸၢႆးမႃး ပေႃႈမုၼ် ပေႃႈမုၼ် ၼႃးႁဝ်းၵေႃႈဢမ်ႇမီးၼႆ ပိူၼ်ႈမႃးထၢမ်သိုဝ်ႉၵႂၢႆးႁဝ်းဝႃႈၼႆ ၶၢႆလႃႈ ၵဝ်တႅပ်းပႅတ်ႈယဝ်ႉၼႆၼႃႇ။ ဢဝ် တႅပ်းလႄႈ တီႈမိူဝ်ႈၶိင်းၼႆႉ ပိူၼ်ႈၵေႃႈဝႃႈ မၼ်းပႃးၸႂ်ႁင်းတႄႉလူင်ၼႆ။ ထႅင်ႈပွၵ်ႈ ၸၢမ်းတူၺ်းၵွၼ်ႇၼႄႇ။ ထႅင်ႈပွၵ်ႈ ပိူၼ်ႈၸႂ်ႉလုၵ်ႈၸၢႆး လီၵီႈလၼ်ႇၵၼ် ဢႅၼ်ႇလူင်းၶိုၼ်ႈၵျွင်းမႃး ပေႃႈမုၼ် ပေႃႈမုၼ် ပိူၼ်ႈမႃးထၢမ်မႄႈႁဝ်းၶႃႈဝႃႈ ၽႂ်။ ပေႃးပဵၼ်ၼႆ ၸွင်ႇဢၢပ်ႈတႅပ်းလႆႈတႄႉ ဢဝ်သူပ်းတႅပ်းဢဝ်ဝႆႉလႄႈၼေႃႈ။ ပေႃးထၢင်ႇဝႃႈတႅပ်းလႆႈတႄႉၼႆ ၸွင်ႇတေဝႃႈၽႂ်ၼႆ ၸွင်ႇတေဝႃႈ ဝႃႈၸင်ႇဝႃႈႁဝ်း သမ်ႇယေႃးၸိၼ်ႇၼႆႉ ႁဝ်းလူဝ်ႇတႅပ်းတိတ်းၸႂ်ႁဝ်းၼႆႉ ဢွၼ်တၢင်း။ ဢဝ်မႂ်ႇ ဢႃႇယုင်ႇၵႃႇမၵုင်ႇၼႆႉ ပေႃးဢဝ်ပုထုသိၼ်ႇဝႃႈၼႆလႄႈ မၼ်းပဵၼ်ဢၼ်ၶႅမ်ႉဢၼ်လႅပ်ႈလွၼ်ႉလွၼ်ႉၼႆႉ ၸႂ်ပုထုသိၼ်ႇၼၼ်ႉ မၼ်းမိူၼ်ၸိူင်ႉမႅင်းမူၼ်းၼၼ်ႉ မၼ်းၵေႃႈမိုတ်ႈဢၼ်ဝူၺ်ႇဢၼ်ႁၢင်ႈၼၼ်ႉၼႃႇ ၸႂ်ပုထုသိၼ်ႇၼႆႉ။ ၵူၺ်းၸင်ႇဝႃႈ ပိူၼ်ႈတႅၵ်ႈၼႄ ပိူင်လူင်မၼ်း ဢႃႇယုင်ႇၵႃႇမၵုင်ႇၼႆႉၼႆႉ ႁဝ်းတေလႆႈႁၼ် တၢင်းၽိတ်းမၼ်းဢွၼ်တၢင်းဝႃႈ၊ တေလႆႈႁၼ်သင်မၼ်းဢွၼ်တၢင်း၊ ၶတ်းၸႂ်ႁႂ်ႈမီးၺၢၼ်ႇမၢၵ်ႇတႃ ႁၼ်တၢင်းၽိတ်းမၼ်း။ တႄႇဝႃႈ ႁဝ်းလႆႈမႃး ႁဝ်းထၢင်ႇဝႃႈ မၼ်းတေၵျႃႉၼႆ တီႈတႄႉၼႆ ဢၼ်ဢမ်ႇၵျႃႉၼၼ်ႉ ၵမ်ႈၼမ်ၼမ်ယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ မိူၼ်ၼင်ႇၼႂ်းၸႂ်ႁဝ်း ႁဝ်းဝႃႈ တႃႇမီးလုၵ်ႈၸၢႆးဢွၼ်ႇၵေႃႉႁေ တႃႇတေလႆႈသႂ်ႇယႂ်ႇ တႃႇတေၵျႃႉၼႆ ၶတ်းၸႂ်ႁေ ၵိူတ်ႇမႃး မီးလုၵ်ႈၸၢႆးဢွၼ်ႇၵေႃႉၼိုင်ႈယဝ်ႉၼႆ ၸူမ်းသိူဝ်းၼႂ်းၸႂ်။ သႂ်ႇၵႂႃႇသႂ်ႇမႃး ဢၢႆႈၼႆႉယႂ်ႇမႃး သမ်ႉပဵၼ်ၶီႈလဝ်ႈၶီႈယႃႈပႅတ်ႈၼႆ ၸွင်ႇပဵၼ်ၸွမ်းၸႂ်ႁဝ်း ပဵၼ်ဢဝ် သင်ႁူႉၸိူင်ႉၼႆ တႃႇဢမ်ႇၵိူတ်ႇမႂ်းလႃႈ ၵႆႈဝႃႈၸိူင်ႉၼႆၵွၼ်ႇၼႃႇ။ ၼႆ ႁဝ်းထၢင်ႇဝႃႈ မၼ်းတေၵျႃႉၼႆ မၼ်းတၢင်းတုၵ်ႉၶမၼ်းၼမ် လႆႈၸႂ်ႁုင်ႇၸႂ်မႆႈၵွပ်ႈမၼ်းၼႆ ႁဝ်းလူဝ်ႇႁၼ်တၢင်းၽိတ်းမၼ်း။ ယွၼ်ႉပိူဝ်ႈၸိူင်ႉၼႆ ဢႃႇယုင်ႇၵႃႇမၵုင်ႇၼႆႉၼႆ ပိူၼ်ႈတႅၵ်ႈၼႄဝႆႉ ဝႃႈႁိုဝ်ၼႆ မၼ်းမိူၼ်ၵႃလမ်လႆႈပုတ်းၼိူဝ်ႉ ဝႃႈၼႆ။ ၵႃလမ်လႆႈႁႃႉ ၵႃလမ်လႆႈပုတ်းၼိူဝ်ႉၼၼ်ႉ မၼ်းၵေႃႈဝႃႈမၼ်းသုၼ်ႇဢေႃႈ ဝႃႈၼႆသေတႃႉ ႁဝ်းမႃးတူၺ်းၽၢႆႇလင်မၼ်း ဢၼ်မၼ်းတေသိုပ်ႇပဵၼ်ၼၼ်ႉ ပေႃးမၼ်းမိၼ်ၵႂႃႇႁိုဝ်ၼႆ ယူဝ်းယူဝ်း ဢမ်ႇပႃးသင်ၼႆလႄႈ လွတ်ႈလွတ်ႈလႅဝ်းလႅဝ်း ၽႂ်ၵေႃႈဢမ်ႇၸွမ်းသၵ်းမၼ်း ၸွင်ႇမၼ်းတေၸွမ်းသၵ်း ဢမ်ႇၸွမ်းသၵ်းမၼ်း။ သင်ဝႃႈမၼ်းလႆႈပုတ်းၼိူဝ်ႉ ပုတ်းယႂ်ႇယႂ်ႇၵႂႃႇပုတ်းၼိုင်ႈဢေႃႈၼႆ ၵႃတၢင်ႇတူဝ် ၸွင်ႇတေသူၺ်ႈမၼ်းၼႃႇ ဢမ်ႇသူၺ်ႈမၼ်း သူၺ်ႈဢေႃႈ။ သင်ဝႃႈႁိူၼ်းႁဝ်း ၵႃႉဢွင်ႇၶၢႆမၢၼ်မႃးယဝ်ႉ သႅင်ႇႁဝ်း သႄႉႁဝ်း ၵၢတ်ႇႁဝ်း သႅင်ႇႁဝ်းၶၢႆလီ ၶူဝ်းႁဝ်းၶၢႆလီမႃးယဝ်ႉၼႆ ၵူၼ်းပေႃးၵိုၼ်းဢိုၵ်းဢိုၵ်းၼႆ ၸိူဝ်းမီးၸွမ်းႁိမ်းႁွမ်းၼၼ်ႉၼႆ ၸွင်ႇမိတ်ႈတႃႁႃႉ ဢမ်ႇမိတ်ႈတႃႁႃႉ။ သဵင်ၶဝ်ၼၼ်ႉ ၵၼ်ၸူးၽႂ်ႁူႉၼၼ်ႉ မႃးႁဵတ်းမၼ်းၸိူင်ႉၼၼ်ၼေႃႈ ၼႆၼေႃႈ။ ၶႂ်ႈသူၺ်ႈမႃးၼႃႇ။ ယဝ်ႉ ပေႃးဝႃႈႁဝ်းယင်းမီးၼမ်ၼႆၼေႃႈ ၼႆ မွင်းႁႂ်ႈႁၼ်တၢင်းၽိတ်းႁဝ်းဢိတ်းၼိုင်ႈ ဢမ်ႇၸႂ်ႈၵေႃႈ ၵမ်ႇမၢပ်ႇဝႃႈ ၶဝ်ၼႆႉၵႃႉယႃႈၽိၼ်ႇယႃႈမႃႉ ၼႆၵေႃႈမႆႈ ယင်းသုၵ်ႉသၵ်ႉၵၼ်ဢဝ်ၼၼ်ႉၼႃႇ။ တၢင်းတုၵ်ႉၶမၼ်း မၼ်းၸၢင်ႈမႃးၸိူင်ႉၼႆၼႆ ၵႃလမ်တူဝ်ၼႆႉၵေႃႈ မၼ်းၵေႃႈလႆႈမႃး ပုတ်းၼိူဝ်ႉဢၼ်ၼိုင်ႈၼႆ ၵႃတၢင်ႇတူဝ်ၼႆႉ ၸွမ်းႁိမ်မၼ်း ၸွင်ႇၸွမ်းႁိမ်။ ၶဝ်သၵ်းဢဝ်ပုတ်းၼိူဝ်ႉၵူၺ်းႁႃႉ သၵ်းပႃးတူဝ်မၼ်းယူႇႁႃႉ သၵ်းပႃးတူဝ်မၼ်း။ ၸူဝ်ႈၵႃႈမၼ်းပႆႇပွႆႇပုတ်းၼိူဝ်ႉၼၼ်ႉ ဢဝ်ပုတ်းၼိူဝ်ႉၼၼ်ႉႁေ ၵႂႃႇတၢင်းလႂ်ၵေႃႈ ၵႃတၢင်ႇတူဝ်တေၸွမ်းသၵ်းမၼ်းယဝ်ႉ ၸွင်ႇၸွမ်းဢမ်ႇၸွမ်းႁႃႉ။ သင်ဝႃႈမၼ်းပွႆႇထႃႈပႅတ်ႈပုတ်းၼိူဝ်ႉဢေႃႈၼႆၵေႃႈ ပိူၼ်ႈၵေႃႈဢမ်ႇၸွမ်းသၵ်းမၼ်း ၶဵၼ်မၼ်းၵေႃႈ ၸွင်ႇတေမီးဢေႃႈႁိုဝ်။ ဢမ်ႇမီးဢေႃႈ။ ၼႆႉပဵၼ်တီႈတႅၵ်ႈမၼ်းဢၼ်ၼိုင်ႈ။ ဢေႃႈ မၼ်းလႆႈယၢပ်ႇၸႂ်ၸွမ်းၵႂႃႇၼေႃႈ။ ၵမ်းၼႆႉ မၢႆသွင် သမ်ႉမိူၼ်ႁင်ၼႆ ၼႂ်းလိၵ်ႈၼႂ်းလၢႆးတႅၵ်ႈဝႆႉ ဢႃႇယုင်ႇၵႃႇမၵုင်ႇၼႆႉ မိူၼ်မႃၵၢပ်ႈလုပ်ႇႁႅင်ႈဝႃႈ။ မႃႁင်ၵေႃႈ မႃၶူဝ်းၵိၼ်လုပ်ႇႁႅင်ႈ ၼိူဝ်ႉၼႆႉၵေႃႈမီး ၵူၺ်းၵႃႈ ဢၢႆသဵဝ်ႈမၼ်းၵေႃႈမီးယူႇ ဢၢႆၶဵဝ်ႈမၼ်း။ မႃတူဝ်ၼႆႉ ပေႃးမၼ်းၵေႃႈလႆႈလုပ်ႇမႃးယဝ်ႉၼႆ ၵေႃႈမီးသုၼ်ႇၼႆၼေႃႈ ၼႆ ၶူဝ်းႁႂ်ႈမၼ်းပွႆႇလႄႈ ၵႂႃႇၼင်ႈႁႂ်ႈၶူပ်း မူပ်ႇႁႂ်ႈၶူပ်း ၵိၼ်ယူႇတိၵ်းတိၵ်း ၸွင်ႇမၼ်းလႆႈၵိၼ်ၼိူဝ်ႉမၼ်းတႄႉတႄႉ။ မၼ်းၶိုၼ်းၵိၼ်ၶိုၼ်းၼမ်ႉလၢႆးယၢင်မၼ်းၵူၺ်းဝႃႈ ၶူပ်းၶူပ်းဢဝ်ႁိူၵ်ႇမၼ်းပေႃးလွၵ်ႈ ၶူပ်းၶူပ်းဢဝ်ၶဵဝ်ႈမၼ်းပေႃးမၢင်ႇၼႆ မၼ်းၽၢတ်ႇလႆႈဢိတ်း ၵူၺ်းၵႃႈ ၵွပ်ႈပိူဝ်ႈမၼ်းလႆႈလုပ်ႇၼၼ်ႉမႃးလႄႈ မႃတၢင်ႇတူဝ် ၸွင်ႇတေမႃးႁိမ်မၼ်း မႃးႁိမ်ဢဝ်လုပ်ႇၵူၺ်းႁႃႉ ၶူပ်းပႃးၶႃမၼ်းႁႃႉ ၸွင်ႇမၼ်းတေလႆႈၵျေႃႇ။ မိူဝ်ႈမၼ်းလႆႈၼၼ်ႉလႄႈ ဢၢပ်ႈၵျေႃႇဝႆႉ ၵူၺ်းၵႃႈ တႃႇတေလႆႈထိင်းဝႆႉၼၼ်ႉၼႆ မၼ်းဢမ်ႇငၢႆႈငၢႆႈ။